ၼၼ်ႉ ၸၢႆးသိူဝ်မၼ်းၵေႃႈ သင်ႇလၢတ်ႈတီႈပေႃႈလုင်းၵေႃႉၼႆႉ တင်ႈတႄႇမိူဝ်ႈၽုၵ်ႈၼႆႉၵႂႃႇ ႁႂ်ႈပေႃႈလုင်းႁဝ်းၵိုတ်းလိုဝ်ႈ လွင်ႈမၢၼ်ႈၵၼ်တင်းၶႃႈ ဝႃႈၼၼ်။ ယႃႇပေပိုၼ်ၶၢဝ်ႇၵႂႃႇၸိူင်ႉၼၼ်ထႅင်ႈ ၼႆယဝ်ႉ။ ၼၢင်းသိူဝ်မၼ်းၵေႃႈ သင်ႇလၢတ်ႈတီႈပေႃႈမႄႈၶဝ်ဝႃႈ ၶဝ်ပဵၼ်ၽူဝ်ၶႃႈယဝ်ႉၶႃႈၼႆ မိူဝ်ႈလဵဝ်ၼႆႉ ပီႈၼၢင်းႁဝ်းတႄႉ ဢမ်ႇလူဝ်ႇဢဝ်ယဝ်ႉဝႃႈ ပဵၼ်ၼွင်ႉၶူၺ်ၵူၺ်းၼႆ ႁဵတ်းၼၼ်သေ ၶဝ်တင်းသွင်ၵေႃႈ သင်ႇလၢတ်ႈပၢႆႈပွၵ်ႈမိူဝ်းၵႂႃႇယဝ်ႉ။ တွၼ်ႈတႃႇၶႃသွင်ၵေႃႉၽူဝ်မေးၼႆႉၵေႃႈ ပဵၼ်ဢၼ်တုၵ်ႉယၢပ်ႇၶၼ်ၸႂ်ဝႆႉယူႇၼင်ႇၵဝ်ႇ။ ႁႃး တေႁိုဝ်လႃႇၼႆၵမ်းၼႆႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ လုင်းယိင်းၵူၺ်းယႂ်ႇၶဝ်ၵေႃႈ သင်ႇလႆႈႁွတ်ႈမႃးထိုင်တီႈၼႆႈ တင်းမၼ်းတႃၽႃႉဝူတ်ႉသေ သၢၵ်ႈၽႃႉပိၵ်ႉပၢၵ်ႇလူင်မႃး။ ၶဝ်သင်ႇထၢမ်မၼ်းၼၢင်းဝႃႈ ပဵၼ်သင်လႃႇၼႆ လုင်းယိင်းဢိူၺ်း။ ၶဝ်ဢဝ်တၢင်းၽိတ်းၶႃႈတႄႉ ၶႃႈမိူဝ်ႈလဵဝ်ၼႆႉ။ လၢတ်ႈဝႃႈ ၸၢႆးသိူဝ်မၼ်းဢဝ်တၢင်းၽိတ်းမၼ်းၼၢင်းတႄႉတႄႉၼႆယူႇ။ ၶႃႈဢမ်ႇၶဝ်ႈၸႂ်သေ ၼႂ်းၵႄႈၵၢင်ဢၼ်ႁဝ်းယႂ်ႇမႃးၸွမ်းၵၼ်ၼၼ်ႉ ၶဝ်ဢမ်ႇလႆႈၸႂ်ၶႃႈသေဢမ်ႇၵႃး ပႆပႅတ်ႉလႅၼ်ၵႂႃႇဝႃႈ ၶဝ်တႄႇၼႃႈႁိူၼ်းယဝ်ႉၼႆ ၶဝ်ဝႃႈၼၼ် မႄႈၶဝ်ႁူႉ။ တီႈတႄႉမၼ်း ၶဝ်ဢမ်ႇၶႂ်ႈလႆႈၶႃႈလႆႈလႃႈလီႈဝႃႈၵူၺ်းၼၼ်ႉ။ ယၢမ်းၼင်ႇၼၼ် မႄႈၶဝ်ၵေႃႈ သင်ႇလႆႈလၢတ်ႈၼႄမၼ်းၼၢင်းဝႃႈ ၵႆႈၼၼ်ႉ ၶဝ်တိုၵ်ႉမႃးတီႈၼႆႈၵူၺ်းဢေႃႈ။ ၶဝ်မႃးယွမ်းတၢင်းၽိတ်းၶႃႈႁႃႉ ပေႃးၼၼ်။ ၶဝ်ၵေႃႈ သင်ႇလၢတ်ႈၼႄမၼ်းၼၢင်းဝႃႈ ၶဝ်တင်းမေးၶဝ်မႃးတီႈၼႆႈဢေႃႈ ၼႆယဝ်ႉ။ မိူဝ်ႈလဵဝ် ၶဝ်တႄႇၼႃႈႁိူၼ်းယဝ်ႉဝႃႈ။ မၼ်းၼၢင်းၵေႃႈ ပဵၼ်ဢၼ်ၸႂ်လမ်တႄႉတႄႉဝႃႈ ပဵၼ်ၵႂၢမ်းလႆႈ လိူဝ်သေၶႃႈယဝ်ႉ ဢမ်ႇမီးၽႂ်ၵိုင်ႇတၢၼ်ႇၵၼ်တင်းၶဝ်ၶႃႈၼႃႈ။ ယၢမ်းၼၼ်ႉ မႄႈၶဝ်ၵေႃႈ သင်ႇလႆႈလၢတ်ႈၼႄမၼ်းၼၢင်းဝႃႈ ၵူၼ်းၵေႃႉၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်ၼွင်ႉယိင်းမႂ်းၵူၺ်းဢေႃႈ။ မိူဝ်ႈမၼ်းၼၢင်းႁူႉၸိူင်ႉၼၼ်ယဝ်ႉၵေႃႈ သင်ႇလႆႈဢီးပၼ်မႄႈၶဝ် သပေႃးပိၼ်ႈတႃႁၢႆလူင်ၵႂႃႇ ဝႃႈပေႃႈမႄႈၶဝ်ႁူမ်ႈၵၼ်သေ ယွၵ်ႇလႅၼ်မၼ်းၼၢင်းၼႆယဝ်ႉ။ ၸႂ်ႈၸိူင်ႉၼၼ်ၼႃႈ လုၵ်ႈယိင်းဢိူၺ်း ထွမ်ႇမႄႈလၢတ်ႈၵွၼ်ႇလႄႈ။ မၼ်းၼၢင်းၵေႃႈ ႁဵတ်းၸႂ်ႁဵတ်းၵႂၢမ်းမၼ်း ႁၼ်ပေႃႈၶဝ်ၽႃႇမိုဝ်းႁၢဝ်ႈၵႅမ်ႈႁႅဝ်။ ဢိူဝ်ႈ သူႁႅမ်ႁဵတ်းသင်လုၵ်ႈယိင်းႁဝ်းလႃႇၼၼ်ႉ။ ပေႃႈၶဝ်ၵေႃႈ ၸင်ႇလၢတ်ႈဝႃႈ ၸွင်ႇသိုဝ်ႈဝႃႈ သူႁဵတ်းႁႂ်ႈၶဝ်ၸႂ်လႆႈၸႂ်လမ်ၼႆ ၸၢတ်ႈၼႆႉ ႁဝ်းႁႃငိုၼ်းမႃးတင်ႈၸၢတ်ႈၵေႃႈ သႂ်ႇတႅၼ်းၶဝ်ဢမ်ႇလႆႈၵူၺ်း။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ဢမ်ႇယုမ်ႇသေ လွင်ႈၼႆႉ မၼ်းတိုၼ်းပဵၼ်ၵႂၢမ်းလႆႈ ၶႃႈဢမ်ႇယုမ်ႇၼႃႈ။ ၼၢင်းၵေႃႈ ၸင်ႇလႆႈမႄးသႂ်ႇၽႃႈပိၵ်ႉသူပ်း မၼ်းတႃမၼ်းသေ လႅၼ်ႈဢွၵ်ႇၵႂႃႇၶိုၼ်းထႅင်ႈၵမ်းၼိုင်ႈယူႇယဝ်ႉ။ လုၵ်ႈယိင်းဢိူၺ်း ယႃႇပေႁဵတ်းၸိူင်ႉၼၼ်လႄႈ ပွၵ်ႈမႃးၶိုၼ်းၵွၼ်ႇလႄႈ။ သူတေႁိုဝ်လႃႇၼႆ လုၵ်ႈယိင်းႁဝ်းၼႆႉ ႁဝ်းလူဝ်ႇၼႅတ်ႈၵႂႃႇႁွင်ႉၶဝ်မႃးၶိုၼ်းယဝ်ႉသူဢႃႈ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလၢတ်ႈဝႃႈ ႁဵတ်းႁႂ်ႈပေႃႈလဵင်ႉယႂ်ႇလႄႈ ၸႂ်လမ်ၼႆတႄႉ သုၵ်ႉသၵ်ႉမူတ်းယဝ်ႉၼႆ။ ပဵၼ်လုၵ်ႈသၢဝ်ၵေႃႈၼႆၵေႃႈ ၵေႃႈဢမ်ႇၶႂ်ႈသုၵ်ႉယုင်ႈၸွမ်းၵဝ် ပေႃးဝႃႈႁႃလွင်ႈသုၵ်ႉယုင်ႈပေႃႈလဵင်ႉယႂ်ႇတႄႉ။ ဢမ်ႇသင်ၵေႃႈ ၵူၼ်းဢၼ်ၵႂႃႇတႄႇၼႃႈႁိူၼ်းၸွမ်းပေႃႈလဵင်ႉယႂ်ႇၼၼ်ႉၵေႃႈ လုၵ်ႈယိင်းႁဝ်းၵူၺ်းၼင်ႇၵဝ်ႇ။ လွင်ႈၼႆႉ ႁဝ်းလူဝ်ႇၵႂႃႇႁဵတ်းလွင်ႈၸမ်ၸႂ်ၶဝ်ဝႆႉၼႆ တေလီလီဢိူဝ်ႈ။ လုင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ လုၵ်ႈယိင်းၵေႃႉလဵၵ်ႉၶဝ်ၵေႃႈ မိူၼ်ၵၼ်တင်းလုၵ်ႈယိင်းၵေႃႉယႂ်ႇၶဝ်ၵူၺ်းၼႆယူႇ။ သူတေႁဵတ်းၼၼ်ႁႂ်ႈလႆႈယူႇ ႁႂ်ႈလုၵ်ႈယိင်းၵေႃႉယႂ်ႇႁဝ်းၼႆႉ ၵႂႃႇတႄႇၼႃႈႁိူၼ်းၸွမ်းၵူၼ်းဝၢၼ်ႈၼွၵ်ႈၼၼ်ႉၼႃႇ။ တႄႉမၼ်းၵူၼ်းဝၢၼ်ႈၼွၵ်ႈၵေႃႉ ၶဝ်လၢတ်ႈထိုင်ၼိုင်ႈယူႇၼၼ်ႉၵေႃႈ ဢမ်ႇၸႂ်ႈၵူၼ်းဝၢၼ်ႈၼွၵ်ႈဢီႈသင် ပဵၼ်ၵူၼ်းမၢၵ်ႈမီးမိူၼ်ၵၼ်ၼင်ႇၵဝ်ႇ။ မူႇၸုမ်းၶဝ်ဢမ်ႇႁူႉလွင်ႈတႄႉမၼ်း။ ႁိူဝ်ႈ သူတေႁဵတ်းၼႆတႄႉႁႃႉၼၼ်ႉ။ သေ ၸင်ႇလႆႈတၼ်းမႃးၶိုၼ်းတီႈၸၢႆးသိူဝ်လႄႈ ၼၢင်းသိူဝ်မၼ်း ဢၼ်ပႆဢွၵ်ႇမႃးၽၢႆႇၼွၵ်ႈၼၼ်ႉ။ မိူဝ်ႈၶဝ်တင်းသွင်ၵေႃႉ ဢုပ်ႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉသႂ်ႇမၢၼ်ႇတႃၽႃႉဝူတ်ႉၼၼ်ႉၵေႃႈ ၼႅတ်ႈလႅၼ်ႈဢွၵ်ႇမႃးတီႈၼႆႈသေ ၼၢင်းသိူဝ်မၼ်းၵေႃႈ သမ်ႉပေႃးတူၵ်းၸႂ်လူင်ၵႂႃႇ။ သူပဵၼ်သင်ၵႂႃႇလႃႇၼႆႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈဢဝ်ဢွၵ်ႇၽႃႈပိၵ်ႉပၢၵ်ႇ ၽႃႈပိၵ်ႉသူပ်းမၼ်းသေ လၢတ်ႈတီႈၼၢင်းသိူဝ်မၼ်းၼၼ်ႉဝႃႈ ႁဵတ်းသင်လႄႈ သူမႃးယူႇတီႈၼႆႈလႃႇၼႆႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်မၼ်းၵေႃႈ ၸႂ်ႉမႃးယႃႇမႃးယီႈႁေဝႃႈ ဢလူဝ်း ဢီႈသင်ၼႆႉ ပေၸဵပ်းမႃးဢူၵ်းမႃးႁူဝ်ၸႂ်ႁဝ်း။ သူႁဵတ်းသင်လႄႈ မႃးႁူဝ်ၸႂ်ႁဝ်းၼႆႉ ပေၸဵပ်းၵႅၼ်ႇလႃႇၼႆႉ သူဝႃႈ။ ၽူႈယိင်းၵေႃႉၼႆႉၵေႃႈ သမ်ႉပေႃးၶဝ်ႈယွင်ႇၶဝ်ႈမႃး မၼ်းပဵၼ်ၵႂၢမ်းလႆႈ မၼ်းတိုၼ်းပဵၼ်ၵႂၢမ်းလႆႈလႃးလႃး။ ၶဝ်တေမႃးႁဵတ်းႁၢႆႉႁဝ်းဢိူဝ်ႈၼၼ်ႉ သူ ၼႃႈတႃၶဝ်ၼၼ်ႉလူး။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၶိုၼ်ႈမႃးဝႃႈ သူတေတႄႇၼႃႈႁိူၼ်းၵၼ်တႄႉတႄႉႁႃႉၼႆမႃး။ ၵေႃႈၸင်ႇလႆႈဝူၼ်ႉထိုင်ၶိုၼ်း မိူဝ်ႈၽွင်းတီႈၼႂ်းပၢင်ပွႆးၼၼ်ႉ ၼၢင်းသိူဝ်မၼ်းၸင်ႇလၢတ်ႈဝႃႈ ၸွင်ႇထၢင်ႇႁႂ်ႈၽူႈၸၢႆးၵေႃႉၼၼ်ႉ ပဵၼ်ၽူဝ်ႁဝ်းဢိူဝ်ႈၼၼ်ႉ။ ပွၵ်ႈၼႃႈမႃး ယႃႇပေတွင်ႉတၵ်ႉၽိတ်းၼႃႈ။ ပေႃးၶဝ်ငိၼ်းၼႆ ၵူဝ်ဝႃႈၶဝ်လႆႈၸႂ်လမ်။ သူတႄႇၼႃႈႁိူၼ်းၵၼ်တႄႉတႄႉယဝ်ႉႁႃႉၼႆမႃး။ ၸႂ်ႈယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ပဵၼ်သင်ၵႂႃႇလႃႇၼႆႉ ႁဝ်းလႄႈတင်းၶဝ် ပႅၵ်ႇပိူင်ႈဢီႈသင်ၵၼ်တီႈလႂ်။ ပဵၼ်သင်လႄႈ တီႈၼႂ်းသၢႆတႃၶဝ် သမ်ႉပေႃးဢမ်ႇတူၺ်းႁၼ်ႁဝ်းသေဢိတ်းႁဝ်း။ ယဝ်ႉၵေႃႈ ၸင်ႇလႆႈလၢတ်ႈတီႈၼၢင်းသိူဝ်မၼ်းဝႃႈ သူလိုမ်းၵႂႃႇယဝ်ႉႁႃႉ ဝႃႈပေႃႈမႄႈႁဝ်း ဢမ်ႇမီးလူႁဝ်းသေဝႃႈ ႁဝ်းဢမ်ႇမီးၵေႃႉၼႆတႄႉ သူဢမ်ႇလႆႈၵိူတ်ႇမႃးၵွၼ်ႇဢိူဝ်ႈၼႆႉ။ ႁဵတ်းသင်ၵူႈၸိူဝ်ႉၵူႈလွင်ႈၼႆႉ မႃးတူၵ်းပဵၼ်တွၼ်ႈတႃႇသူလႃႇၼႆႉ။ မၼ်းပဵၼ်ၵႂၢမ်းလႆႈၸိူင်ႉၼႆၼႆႉ သူႁဵတ်းမၼ်းၽိတ်းပၵ်းပိူင်ဝၢၼ်ႈမိူင်းဢိူဝ်ႈၼႆႉ။ ၵေႃႈပဵၼ်ပီႈၼၢင်းမႂ်းဢိူဝ်ႈၼႆႉ ၸင်ႇမႃးၸၢင်ႈဢဝ်ၽူဝ်ဢွၼ်တၢင်းၵဝ်။ ဢမ်ႇၸႂ်ႈလႄႈ မေႃႈမဵဝ်းပီႈၼၢင်းလူဝ်ႇဢဝ်ၽူဝ်ဢွၼ်တၢင်းၼွင်ႉသၢဝ်ၵူၺ်းဢိူဝ်ႈ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈလၢတ်ႈယူႇတီႈၼႂ်းၸႂ်မၼ်းဝႃႈ ဝႃႈၶဝ် ၵဝ်ႁူႉဝႃႈ ၶဝ်လႆႈၸႂ်ၵၼ်ၼႆတႄႉ ၵဝ်ၶပ်ႉၶိုင်မၼ်း ၸဵမ်မိူဝ်ႈတီႈၼႂ်းႁူင်းႁဵၼ်းၼၼ်ႉဝႃႈ ဢေႈ ၼႆတႄႉမႃး ပဵၼ်ၼွင်ႉယိင်းၵေႃႈ ၵဝ်ဢမ်ႇၶႂ်ႈဝႆႉၵိုတ်းဝႆႉၸိူဝ်ႉဝႆႉၶိူဝ်းဢီႈလႃႈဝႃႈ။ ၸႂ်ၸိူင်ႉၼၼ် ၶဝ်ၵေႃႈဢမ်ႇလႆႈမႃးၼႄၼႃႈၼႄတႃတၢင်းၼႃႈၵဝ်ၸိူင်ႉၼႆၵူၺ်းၼၼ်ႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်မၼ်းၸင်ႇလၢတ်ႈၶိုၼ်ႈမႃးဝႃႈ ပဵၼ်ၶွင်သူဢီႈသင် လႃႈလီႈဝႃႈၼႃႇဢေႈ ပဵၼ်ၵေႃႉၼိုင်ႈပဵၼ်ၵေႃႉ ႁႂ်ႈဝႃႈပဵၼ်ၶွင်သူၼႆႉ မၼ်းပဵၼ်ၵႂၢမ်းလႆႈလူး။ ထႅင်ႈလွင်ႈၼိုင်ႈၵေႃႈ ယႃႇပေလၢတ်ႈတိၵ်းတိၵ်းဝႃႈ ဢၼ်ႁဝ်းၵိူတ်ႇမႃးၼႆႉ ယွၼ်ႉပိူဝ်ႈသူတုၵ်းယွၼ်းၼႆၼၼ်ႉ မၼ်းဢမ်ႇၸႂ်ႈလႃးလႃးလူး။ ႁဝ်းၵိူတ်ႇမႃးၸွမ်းလူၺ်ႈႁဝ်းပဵၼ်ၵူၼ်းၵူၺ်းၼႆႉ ပူၼ်ႉမႃးၶၢဝ်းတၢင်းလၢႆပီမႃးၼႆႉ ပေႃႈမႄႈႁၵ်ႉသူၼမ်လိူဝ်သေႁဝ်းမႃးတႃႇသေႇ။ ႁဝ်းလႆႈပဵၼ်ၵူၼ်းၸႂ်ႉသူၵေႃႉၼိုင်ႈၵူၺ်း တီႈၼႂ်းသၢႆတႃၵူၼ်းတၢင်းၼွၵ်ႈၼၼ်ႉတႄႉ ဢမ်ႇဝႆႉမိူၼ်ႁဝ်းၵူၼ်းတီႈၼႂ်းႁိူၼ်းၵေႃႉၼိုင်ႈသေဢိတ်း။ ၸၢႆးသိူဝ်မၼ်းလႆႈငိၼ်းၸိူင်ႉၼၼ်သေ ႁၼ်ၼမ်ႉတႃၼၢင်းသိူဝ်ဢွၼ်ႇမၼ်း ယိုင်ႈႁူၺ်ႇၶိုၼ်ႈမႃးယဝ်ႉၵေႃႈ မၼ်းၸၢႆးၵေႃႈပဵၼ်ႁၼ်ဢီးလူတီႈၼိူဝ်ၼၢင်းသိူဝ်မၼ်းတႄႉတႄႉဝႃႈဝႃႈၼင်ႇၵဝ်ႇ။ ၽူႈယိင်းၵေႃႉၼႆႉၵေႃႈ ဢမ်ႇၸၢင်ႈဝႃႈႁိုဝ် ၸင်ႇလႆႈထၢမ်ၸၢႆးသိူဝ်မၼ်းဝႃႈ မိူဝ်ႈပူၼ်ႉမႃးပႃႈလင် သူလီတေႃႇႁဝ်းပေႃးပဵၼ်တၢၼ်ႇၼႆႉ သူႁဵတ်းလီတေႃႇႁဝ်းယွၼ်ႉပိူဝ်ႈသင်လႃႇဢေႈ ပေႃးၼၼ် တီႈၼႂ်းၸႂ်သူ တိုၼ်းမီးႁဝ်းယူႇၸွင်ႇၸႂ်ႈ။